မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈၽေးသၽႃႇဝ လၢႆလၢႆတီႈၼႆႉၶႃႈၼေႃႈ။ ၵေႃႈလၢႆလၢႆဝၼ်းတီႈပူၼ်ႉမႃးၼႆႉၶႃႈ ၾူၼ်လူင်မၢၵ်ႇႁဵပ်းတူၵ်း လၢႆလၢႆပိုၼ်ႉတီႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆႉၶႃႈ။ ၾူၼ်လူင်မၢၵ်ႇႁဵပ်းတူၵ်းၶႃႈ တိူဝ်ႉၶိူၵ်ႈလွင်ႈၵၢၼ်ၽုၵ်ႇသွမ်ႈၵူၼ်းဝၢၼ်ႈတင်းၼမ်တင်းလၢႆ။ ပူၼ်ႉမႃးမိူဝ်ႈဝၼ်းထီႉ 12 လိူၼ်ထူၼ်ႈ 3 ပီ 2026 ၼၼ်ႉ ၾူၼ်ႁႃႇယႂ်ႇႁႃႇလူင် ပႃးတင်းမၢၵ်ႇႁဵပ်းတူၵ်းမႃး ၼႂ်းၸႄႈဝဵင်းတူၼ်ႈတီး လႄႈ ၸႄႈဝဵင်းႁူဝ်ပူင်း မိူင်းတႆးပွတ်းၸၢၼ်း လႄႈ သူၼ်ၽုၵ်ႇသွမ်ႈ မၢၵ်ႇဝၢၵ်ႈႁၢၵ်ႈႁူဝ် ၽၵ်းယိူဝ်ႈၼၢင်းၶဵဝ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼႆႉ မီးလွင်ႈလူႉသုမ်းမွၵ်ႈတၢင်းၵႂၢင်ႈမၼ်းၼႆႉ ဢေႇၵႃႉ 2000 ပၢႆၼႆဢေႃႈ။ ၸဝ်ႈသူၼ်တီႈႁူဝ်ပူင်း လၢတ်ႈတီႈသိုဝ်ႇၶၢဝ်ႇ DVB ဝႃႈ တီႈဝၢၼ်ႈၼွင်ၶုၼ်ၼၼ်ႉ သူၼ်ၽၵ်းမီႇလူႉသုမ်းၵႂႃႇၼႆႉ မွၵ်ႈဢေႇၵႃႉမၼ်း 200 ပၢႆၼႆၶႃႈဢေႃႈ။ မွၵ်ႇမၼ်းမႆႈမၼ်း ၵၢၼ်ႉပႅတ်ႈသဵင်ႈမူတ်းလႄႈ ဢမ်ႇၸၢင်ႈလီၶိုၼ်းယဝ်ႉၶႃႈ။ လိူဝ်သေသူၼ်ၽၵ်းမီႇယဝ်ႉၶႃႈ လင်ႁိူၼ်းမွၵ်ႈ 30 လင်ၼႆႉၵေႃႈ ဢဝ်လင်ၶႃးမၼ်းၼႆႉ ပွင်ႇပဵၼ်ႁူးပဵၼ်ႁူးလူင်ၵႂႃႇၸိူင်ႉၼႆဢေႃႈ။ လႆႈမီး လၢႆႈၶိုၼ်းလဵၵ်းၽိူၵ်ႇမၼ်းဢေႃႈ။ တႃႇပီၼႃႈၼႆႉတႄႉၵေႃႈ လီလႆႈမႆႈၸႂ် တႃႇၵၢၼ်ၵိၼ်ယမ်ႉ တႄႉတႄႉဝႃႈဝႃႈယဝ်ႉၶႃႈ။ လိူဝ်သေၼၼ်ႉၵေႃႈ တီႈဝၢၼ်ႈႁူၵ်းလၵ်းတူၼ်ႈတီး ဝၢၼ်ႈတၼွႆႇထူင် ၼွင်ၶုၼ် ၼွင်ပုတ်ႉၸိူဝ်းၼၼ်ႉၼႆႉၵေႃႈ ၺႃးမိူၼ်ၵၼ်ၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ သူၼ်မၢၵ်ႇႁူဝ်လူင်ဝႃႈ သူၼ်မၢၵ်ႇႁူဝ် သတြေႃးပႄႇရီႇၼႃႇၼေႃႈ သူၼ်ၽၵ်းမီႇၸိူဝ်းၼၼ်ႉၼႆႉၵေႃႈ လူႉၵွႆၵႂႃႇတင်းၼမ်တင်းလၢႆ။ ၸွမ်းၼင်ႇလႆႈႁူႉတႄႉၵေႃႈ ဢေႇၵႃႉမၼ်းၼႆႉ မွၵ်ႈ 2000 ပၢႆ။ ၵူၼ်းဝၢၼ်ႈလၢတ်ႈထႅင်ႈဝႃႈ မၢၵ်ႇႁဵပ်းၼိုင်ႈလုၵ်ႈၼႆႉ ယႂ်ႇမွၵ်ႈ 1 ၼိဝ်ႉၶႃႈ။ ၾူၼ်သမ်ႉတူၵ်းႁိုင်မွၵ်ႈ 1 ၸူဝ်ႈမူင်းလႄႈ မၢၵ်ႇႁူဝ်ၵေႃႈမၢၼ်ႉသဵင်ႈမူတ်း တုမ်ႇၽၵ်းမီႇၼႆႉၵေႃႈ လူမ်ႉၵၢၼ်ႉပႅတ်ႈသဵင်ႈမူတ်း။ ၵေးလၢင်းၵေႃႈ ဢမ်ႇဢၢပ်ႈလႆႈၶိုၼ်း တေၽုၵ်ႇၶိုၼ်းၵေႃႈ ယၢပ်ႇယဝ်ႉ။ ၵႃႈၾူၼ် ၵႃႈသိတ်းယႃ ၵႃႈၵူၼ်းႁဵတ်းၵၢၼ်ၼႆႉၵေႃႈ သဵင်ႈဝႆႉၼမ်ၼႃႇယဝ်ႉ ၸိူင်ႉၼႆဢေႃႈ။ ၼၼ်ႉသေယဝ်ႉၵူၺ်းဢမ်ႇၵႃးၶႃႈ တီႈၸႄႈဝဵင်းတူၼ်ႈတီးၼႆႉၼႆႉ သူၼ်ဢႃႇလူး ၽၵ်းၵၢတ်ႇလုင်း လႄႈ သူၼ်ၽၵ်းယိူဝ်ႈၼၢင်းၶဵဝ် လူႉလႅဝ်တင်းၼမ်။ ၼႃႈၵၢၼ်တႃငၢၼ်းၵူၼ်းဝၢၼ်ႈႁူဝ်ပူင်း လႄႈ တူၼ်ႈတီးၼႆႉၵူၺ်း လႆႈပႂ်ႉၵိၼ်ၵၢၼ်ၽုၵ်ႇသွမ်ႈၵူၺ်းလႄႈၼႆ မိူဝ်ႈထူပ်းၽေးသၽႃႇဝၸိူင်ႉၼႆၼႆႉ မီးလွင်ႈတၢင်းယၢပ်ႇၽိုတ်ႇတႄႉတႄႉဢေႃႈ ဝႃႈၼႆၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 3 ပီ 2026 ၼၼ်ႉၵေႃႈ တီႈဝဵင်းၼမ်ႉတီး ၸႄႈဝဵင်းမိူင်းၵွင်း ထုင်ႉႁူဝ်ၵဵဝ်ႇၼၼ်ႉၵေႃႈ ၾူၼ်တူၵ်းႁႃႇယႂ်ႇႁႃႇလူင် ပႃးတင်းမၢၵ်ႇႁဵပ်း လုၵ်ႈယႂ်ႇလုၵ်ႈလူင်လႄႈ လင်ႁိူၼ်းယေးၵမ်ႈၽွင်ႈ လႆႈလူႉၵွႆၵႂႃႇၼႆဢေႃႈ။ ၵူၼ်းပိုၼ်ႉတီႈလၢတ်ႈၼႄတီႈသိုဝ်ႇၶၢဝ်ႇ The 74 Media ဝႃႈ ၾူၼ်တူၵ်းတႄႇဢဝ်ႁူဝ်ၶမ်ႈ မွၵ်ႈ 6 မူင်းၶိုင်ႈ မၢၵ်ႇႁဵပ်းလုၵ်ႈယႂ်ႇလုၵ်ႈလူင်ၶႃႈၼေႃႈ ၶႂ်ႈမီးတၢၼ်ႇၶႆႇၵႆႇ ၸိူင်ႉၼႆလႄႈ ႁိူၼ်းယေးဢၼ်မီးၼႂ်းဝဵင်းၼမ်ႉတီး မွၵ်ႈ 130 ၼႆႉၼႃႇ ဢဝ်လင်ၶႃးလဵၵ်းၽိူၵ်ႇၼႆႉ ပွင်ႇလူင်းၵႂႃႇၶႃႈ။ ၵိူတ်ႇမႃးၼႆႉ ဢမ်ႇတွၼ်ႉယၢမ်ႈႁၼ်မၢၵ်ႇႁဵပ်းလုၵ်ႈယႂ်ႇလုၵ်ႈလူင်တႃႇၼႆႉႁေပွၵ်ႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ တူၺ်းၶႅပ်းႁၢင်ႈၶႃႈလူး ဢလူဝ်ႇဝႆႉႁူဝ်ယူႇႁူဝ်လူင်တႄႉၶႃႈၼေႃႈ။ ၼၼ်ႉယဝ်ႉဝႃႈ ၽေးသၽႃႇဝမိူဝ်ႈလဵဝ်ၼႆႉ ဝႆႉမဝ်မၢင်ဢမ်ႇလႆႈၶႃႈၼႃႇ။ ဢၼ်လႂ်တီႈႁဝ်းဢမ်ႇယၢမ်ႈငိၼ်း ဢမ်ႇယၢမ်ႈႁၼ်လႆႈၸိူင်ႉၼႆၵေႃႈ ႁဝ်းၵေႃႈလႆႈႁၼ်လႆႈငိၼ်းမႃးယဝ်ႉ ႁဵတ်းၸိူင်ႉၼႆၶႃႈၼႆႉ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈ တီႈမိူင်းလႃးၵေႃႈ မၢၵ်ႇႁဵပ်းတူၵ်းပေႇၸႂ်ၶႃႈၼႃႇ။ ဢေႃႈၶႃႈ မၢၵ်ႇႁဵပ်းၼႆႉ သမ်ႉပေႃးၶၢဝ်ႇသလူႇသလႃႇလူင်းဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ တူၺ်းၶႃႈ တီႈၼႂ်းၶႅပ်းႁၢင်ႈၼႆႉၶႃႈၼႃႇ။ ၼႆႉၵေႃႈ ပိူင်ပဵၼ်ၼႆႉ ပဵၼ်ၵႂႃႇမိူဝ်ႈဝၼ်းထီႉ 15 လိူၼ်ထူၼ်ႈ 3 ပီ 2026 ၼႆႉ ဢိင်ၼိူဝ်ၾူၼ်လူင်တူၵ်းမႃးႁေ မၢၵ်ႇႁဵပ်းၵေႃႈတူၵ်းလူင်းမႃးၸွမ်း မဵတ်ႉယႂ်ႇမဵတ်ႉလူင် သမ်ႉပေႃးၶၢဝ်လူင်းဝႆႉႁဵတ်းၼႆၼေႃႈ။ ႁၼ်ၶႅပ်းႁၢင်ႈၸိူင်ႉၼႆတႄႉၵေႃႈ ႁၢင်ႈလီႁၢင်ႈငၢမ်းၼႃႇၶႃႈၼႄႇ။ ႁၢင်ႈလီသႂ်သိူင်ႇႁိူင်း ၶၢဝ်သလူႇလူင်းဝႆႉၼႆၼေႃႈ။ ၵူၺ်းၵႃႈဝႃႈ ပေႃးဝႃႈတူၵ်းၽတ်ႉသႂ်ႇ မႅၼ်ႈၺႃးတူဝ်ၵူၼ်းႁႃႉ ဢမ်ႇၼၼ်ၵေႃႈ ႁိူၼ်းယေးႁႃႉ မၢၼ်ႇၵႃးႁႃႉၼႆတႄႉၵေႃႈ ဢမ်ႇၸၢင်ႈထုၵ်ႇၵေႃႈ သမ်ႉၸၢင်ႈတိူဝ်ႉၶိူၵ်ႈၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ ပိုၼ်ႉတီႈၵၢၼ်ၽုၵ်ႇသွမ်ႈ ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ တွၼ်ႈတႃႇတီႈမိူင်းလႃးတႄႉၵေႃႈ ဢဝ်ၶႅပ်းႁၢင်ႈမႃးၼႄပၼ်ပီႈၼွင်ႉၶႃႈ ၸိူင်ႉၼႆၵူၺ်းၶႃႈၼေႃႈ။ ၶေႃႈမုၼ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းတႄႉၵေႃႈ ၶႃႈၵေႃႈဢမ်ႇလႆႈႁူႉၼႆၶႃႈၼေႃႈ။ ၶႅပ်းႁၢင်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈၽဵၵ်ႉတႃႇမိူင်းယၢင်း တၢင်ႇဝႆႉၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်ၽေးသၽႃႇဝဢေႃႈ ဢိင်ၼိူဝ်ၾူၼ်လူင်တူၵ်းႁႅင်းသေ တိူဝ်ႉၶိူၵ်ႈလွင်ႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်းလႄႈ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈဢေႇမၼ်း 66 ၵေႃႉ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾူၼ်လူင်လူမ်းႁႅင်း တီႈမိူင်းၶႅၼ်ႇယႃႇသေၵေႃႈ လႆႈႁူပ်ႉထူပ်းႁၼ်ၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ တီႈဢေႇသုတ်းမၼ်း 66 ၵေႃႉယဝ်ႉၼႆဢေႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇၼႂ်းမိူင်းၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းထႅင်ႈဝႃႈ လၢႆလၢႆပိုၼ်ႉတီႈ ၼႂ်းဝၢၼ်ႈၼႂ်းမိူင်းၶဝ်ၼၼ်ႉ ယင်းမီးတိုဝ်ႉတၢင်းၾူၼ်တေၸၢင်ႈတူၵ်းလူင်းမႃးထႅင်ႈယူႇ။ ပေႃးဝႃႈၾူၼ်တူၵ်းလူင်းမႃးထႅင်ႈၼႆၵေႃႈ တိုဝ်ႉတၢင်းဢၼ်ၼမ်ႉတေထူမ်ႈၼႆႉၵေႃႈ မၼ်းၵေႃႈယင်းတိုၵ်ႉမီးယူႇ။ ၵွပ်ႈပိူဝ်ႈ ၼၼ်လႄႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် ၾၢင်ႉသတိ ႁင်းၽႂ်ႁင်းမၼ်းၼေႃႈ။ ဢထိၵပိူင်လူင်မၼ်း ၵူၼ်းတီႈဢၼ်ယူႇဝႆႉၼႂ်းပိုၼ်ႉတီႈ ဢၼ်တေဢမ်ႇၼမ်ႉၸၢင်ႈလႆၶဝ်ႈၸူး လႆၶဝ်ႈထူမ်ႈလႄႈ ၸိူဝ်းၼႆႉၼႆႉ ႁႂ်ႈလႆႈဢွၼ်ၵၼ်ၶၢႆႉၵႂႃႇယူႇတီႈလွတ်ႈၽေးၸူဝ်ႈၶၢဝ်းၼႆၶႃႈ။ လႆႈႁူႉဝႃႈ မိူဝ်ႈလဵဝ် မီးၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ၵႂႃႇယူႇဝႆႉတီႈ ႁူင်းသဝ်းၵူၼ်းပၢႆႈၽေးၸူဝ်ႈၶၢဝ်းၼႆႉ မွၵ်ႈ 2000 ၵေႃႉၸိူဝ်းၼႆႉယဝ်ႉၼႆဢေႃႈ။ ဢိင်ၼိူဝ်ၽေးသၽႃႇဝပိူင်ပဵၼ်ပွၵ်ႈၵမ်းၼႆႉသေ ဢမ်ႇၸႂ်ႈလႄႈဝႃႈ တီႈၶႅၼ်ႇယႃႇၵူၺ်း ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆၶႃႈ။ လႆႈႁူႉဝႃႈ တၢင်ႇတီႈတၢင်ႇတၢင်း တီႈမိူင်းႁိမ်းႁွမ်းၼႆႉၵေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ မွၵ်ႈ 100 ၵေႃႉၼႆၶႃႈ။ မိူၼ်ၸိူင်ႉၼင်ႇ တီႈၼႂ်းမိူင်းဢေႇထီႇဢူဝ်းပီးယႃးၼႆဢေႃႈ ဝၢႆးလင်သေ ၼမ်ႉထူမ်ႈလႄႈ လိၼ်ၵူၼ်ႇလိၼ်ပင်း တၢင်းပွတ်းတွၼ်ႈတႂ်ႈၶွင်မိူင်းၶဝ်ၼႆဢေႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉ ၽေးသၽႃႇဝၵေႃႈ မၼ်းၶႂ်ႈလီၵူဝ်ဝႆႉၶႃႈၼေႃႈ၊ မၼ်းပဵၼ်မႃးၵေႃႈ မၼ်းႁႅင်းၼႃႇၸိူင်ႉၼႆၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉပဵၼ် ပိူင်ပဵၼ်လၢၵ်ႇလၢၵ်ႇလၢႆးလၢႆး ၼိူဝ်တွင်ႉၾႃႉၵၢင်ႁၢဝ် တီႈမိူင်းထႆးပွတ်းတွၼ်ႈၼိူဝ်ၼႆဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းဝၢၼ်ႈၶဝ် ႁၼ်သၢႆႁိူဝ်ႈလႅင်း လၢၵ်ႇလၢၵ်ႇလၢႆးလၢႆး ၼိူဝ်တွင်ႉၾႃႉ တီႈၸႄႈတွၼ်ႈၼၢၼ်ႉၼႆၶႃႈ။ ၼၢၼ်ႉၼႆႉၵေႃႈ ပဵၼ်ၸႄႈတွၼ်ႈဢၼ်မီးဝႆႉယူႇတီႈမိူင်းထႆးပွတ်းတွၼ်ႈၼိူဝ် ဢမ်ႇပေႃးၵႆၵၼ်တင်း ၸႄႈတွၼ်ႈၵဵင်းမႂ်ႇၵႃႈႁိုဝ်ႁဵတ်းၼႆၼႃႇ။ ၵူၼ်းဝၢၼ်ႈၶဝ် ပိူၼ်ႈၵေႃႈဢွၼ်ၵၼ်တူၵ်းဢူၵ်းတူၵ်းၸႂ် ပေႃးယဝ်ႉၵေႃႈ ဢွၼ်ၵၼ်မီးၵႂၢမ်းထၢမ်ၶႃႈၼေႃႈဝႃႈ သၢႆႁိူဝ်ႈလႅင်းၼိူဝ်တွင်ႉၾႃႉၵၢင်ႁၢဝ်ၼၼ်ႉ မၼ်းပဵၼ်ဢီႈသင်ၸိူင်ႉႁိုဝ်ၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈႁၼ် မီးၵူၼ်းၵေႃႉၼိုင်ႈ မႃးပၼ်တၢင်းႁၼ်ထိုင်ဝႃႈ သၢႆႁိူဝ်ႈလႅင်းဢၼ်ပေႃႇၼိူဝ်ၼႃႈၾႃႉ တီႈၸႄႈတွၼ်ႈၼၢၼ်ႉ ႁူမ်ႈပႃးထိုင်လၢႆပိုၼ်ႉတီႈ တၢင်းပွတ်းတွၼ်ႈၼိူဝ် လႄႈ တၢင်းပွတ်းတွၼ်ႈတႂ်ႈၶွင်ၸိုင်ႈမိူင်း ဢၼ်ပဵၼ်ၵႂႃႇမိူဝ်ႈဝၼ်းထီႉ 15 ၼၼ်ႉၼႆၶႃႈ။ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၵႃႉသ်လႄႈ ၾုၼ်ႇတီႈဢၼ်ပေႃႇဢွၵ်ႇမႃးတီႈၶိူင်ႈၸၢၵ်ႈလူင် ၶိူင်ႈလၢဝ်ထဵမ်လၢဝ်ပွမ်ၼႆၼၼ်ႉၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉၶႃႈၼေႃႈ ပေႃးဝႃႈမီးလွင်ႈလၢၵ်ႇလၢႆးၼိူဝ်တွင်ႉၾႃႉၵၢင်ႁၢဝ်ႁႃႉ တီႈၼႂ်းၼမ်ႉႁႃႉ သင်ႁႃႉၼႆသေဢမ်ႇဝႃႈၶႃႈၼႃႇ ၵူၼ်းဝၢၼ်ႈၵူၼ်းမိူင်းၶဝ်တႄႉ ပိူၼ်ႈၵေႃႈဢွၼ်ၵၼ်တိုၼ်ႇတႃတိုၼ်ႇၸႂ် ဢွၼ်ၵၼ်ပၵ်းတႃတူၺ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ပိုၼ်ႉတီႈဢၼ်ပီႈၼွင်ႉႁဝ်းၶႃႈယူႇၼၼ်ႉ လူဝ်ႇပဵၼ်ႁိုဝ်ၽွင်ႈ ၸွင်ႇၾူၼ်တူၵ်း ၸွင်ႇမၢၵ်ႇႁဵပ်းတူၵ်းၶႃႈႁိုဝ် ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။